ၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼႆႉၼႆၸိုင် ဢၼ်သမ်ၶၼ်း လူဝ်ႇလႆႈႁူႉသေပိူၼ်ႈၼႆႉၼႆႉ မၼ်းမီးသင်ဢႃႈၼႆ ၼိုင်ႈ သမ်ႇမႃႇသင်ႇၵပ်ႉပ သွင် သတိ သၢမ် သမ်ႇမႃႇတိတ်ႉထိ သီႇ သမ်ႇမႃႇထိ။ တြႃးသွင်ၵူႈၼႆႉၶဝ် ဢမ်ႇၸႂ်ႈလႄႈ သမ်ႇမႃႇတိတ်ႉထိၼၼ်ႉ မၼ်းႁဵတ်းၵၢၼ်ၵူၺ်းမၼ်း ဢမ်ႇၸႂ်ႈ။ သမ်ႇမႃႇထိၼၼ်ႉတႄႉပႃး ဢၼ်တၢင်းႁၼ်ထိုင် ဢၼတ်ႉတ သၽေႃး တင်ႈမၼ်ႈယူႇ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၽၢတ်ႇ ဢမ်ႇယၢၼ်ၼၼ်ႉၼႃႇ ယင်းပဵၼ်သင်ၼႃႇ ဢၼ်ၼၼ်ႉပဵၼ်သမ်ႇမႃႇတိတ်ႉထိ။ ဢၼ်ႁၼ်ယူႇၼၼ်ႉ ႁၼ်ပဵၼ်သင်ၼႃႇ ပဵၼ်သမ်ႇမႃႇတိတ်ႉထိ။ ဢၼ်သမ်ႇမႃႇတိတ်ႉထိတႄႉ ဢၼ်သမ်ႇမႃႇထိ ဢၼ်တင်ႈမၼ်ႈပဵၼ်သမ်ႇမႃႇထိ တြႃးသွင်တူဝ်ၼႆႉ ၶႃၽႃႁွမ်ၸွမ်းၵၼ် ႁဵတ်းၵၢၼ်ၸွမ်းၵၼ် ၸင်ႇႁွင်ႉဝႃႈ မၸ်ႉၸျိမပတိပတႃႇၼႃႇ။ ၵမ်းၼႆႉ သတိၼၼ်ႉ ႁဝ်းမႃးယၢင်ႇၼႃႇ သတိၼၼ်ႉၼႃႇ မၼ်းပဵၼ်ၶွင်ၽႃႇဝၼႃႇ သမထ။ ပေႃးမႃးႁဵတ်းၵေႃႈ ပိၺ်ႇၺႃႇ သမ်ႇမႃႇသင်ႇၵပ်ႉပၼႆႉ မၼ်းမႃးပဵၼ်ၽႃႇဝၼႃႇၼႆ ဢမ်ႇလိုမ်း ဢမ်ႇလိုမ်းသင်ဢႃႈ ဢမ်ႇလိုမ်းဝူၼ်ႉဢႃႈ ဢမ်ႇလိုမ်းဝူၼ်ႉ။ တြႃးသွင်တူဝ်ၼႆႉၼႆႉ ပဵၼ်ႁၢၵ်ႈႁူဝ် ၶွင်ၽႃႇဝၼႃႇလူင် ၵမ်းလဵဝ်ယဝ်ႉ။ ในมรรคมีองค์แปดนั้น ตัวองค์มรรค องค์ธรรมแห่งมรรคที่สำคัญ ก็คือตัวปัญญามรรค สัมมาสังกัปปะกับสัมมาทิฏฐิ แต่เวลาที่ตัวสัมมาสังกัปปะ คือตัวพิจารณา กับตัวสัมมาทิฏฐิ ตัวเห็น ตัวดูนั้นจะทำงาน มันจะมีสัมมาสตินะ สัมมาสติกับสัมมาสมาธินี่มาหนุน สัมมาสติแปลว่าความระลึกรู้ทันปัจจุบันนั่นเองนะ ความระลึกรู้ทันน่ะ มันจะไปหนุนปัญญาสัมมาสังกัปปะ สัมมาสมาธิ ความตั้งใจมั่นเนี่ย มันจะไปหนุนสัมมาทิฏฐิ ความเห็นอนัตตา หรือเห็นธรรมตามความเป็นจริงเนาะ เพราะฉะนั้นในการที่มันจะเจริญปัญญามรรคสองตัวนี้ หาใช่ว่ามีแต่ปัญญาสัมมาสังกัปปะ สัมมาทิฏฐิ ตัวเฝ้าดูและกับตัวพิจารณาสองอย่างหาไม่ มันมีสัมมาสติเข้ามาหนุนด้วย มีสัมมาสมาธิเข้ามาหนุนด้วย ตัวสัมมาสตินั้น ตัวสตินั้นมันเป็นสัมมาสติ เมื่อมันมาหนุนปัญญาตัวพิจารณา ถ้าตัวของมันเอง สติตัวของมันเองนั้น ถ้าเราเจริญแต่สติอย่างเดียว มันจะเป็นเหตุให้เกิดสมาธิ ใจนิ่ง ถ้าเราเจริญสติ แต่เมื่อสติมาทำงานควบคู่กับปัญญา มันจะทำหน้าที่ทำให้ปัญญาสัมมาสังกัปปะตัวพิจารณานะ มันทำงานอยู่ตลอด ซึ่งแปลความหมายชัดๆ แปลว่าไม่ลืมการพิจารณา เมื่อไหร่เรากระทบอะไรก็ตามแล้วไม่ลืมการพิจารณา อันนี้แหละสัมมาสังกัปปะกับสัมมาสติมันทำงานช่วยกันไปเนาะ สติหนุนหลังสัมมาสังกัปปะตัวพิจารณา ส่วนสัมมาทิฏฐิความเห็นถูกต้องตามความเป็นจริงนั้น จะมีความสัมมาสมาธิความตั้งใจมั่นชอบเป็นตัวหนุน เมื่อไหร่เราเห็นอนัตตาชัดเจน สัมมาสมาธิความตั้งใจมั่นเนี่ยมันจะเฝ้ารักษาใจของเรา ปัญญาของเราให้เห็นอนัตตาเนี่ยชัดอยู่อย่างนั้นอ่ะ ไม่หนีไปที่อื่น อันนี้จึงเป็นสัมมาทิฏฐินะ โดยมีสัมมาสมาธิเป็นตัวหนุน ธรรมสองอย่างเนี่ย ธรรมสองคู่เนี่ย เป็นมรรคตัวสำคัญนะ ที่จะทำให้การปฏิบัติภาวนาเจริญก้าวหน้าจนถึงที่หมายคือมรรคผลนิพพาน မၸ်ႉၸျိမပတိပတႃႇၼႃႇ ၶၢဝ်းတၢင်းၵႂႃႇၶိုင်ႈၵၢင်ၼၼ်ႉၼႃႇ ၵႂႃႇသဵၼ်ႈၵၢင်ၼၼ်ႉၼႃႇ မၼ်းပဵၼ်ၸိူင်ႉဢၼ်ၼၼ်ႉလႄႈၼႆၼႃႇ။ ပေႃးဝႃႈသတိၼၼ်ႉၵႂႃႇယူႇႁင်းမၼ်းၵူၺ်းၼႆ မၼ်းဢမ်ႇၸႂ်ႈမၸ်ႉၸျိမပတိပတႃႇ မၼ်းပဵၼ်ဢတ်ႉတကိလမတႃႇ ၵႂႃႇယူႇႁင်းမၼ်းၵူၺ်း။ မၼ်းတေၵိူတ်ႇၶိုၼ်ႈမႃးၸိူင်ႉၼႆ ပေႃးယူႇႁင်းမၼ်းၵူၺ်းၼႆ သတိၼၼ်ႉ ဢၼ်မႄႈႁဝ်းဝႃႈ မၢတ်ႈလႄႈတွင်းလႄႈၼႆၼၼ်ႉ ပေႃးဝႃႈၵႂႃႇယူႇဝႃႈ ႁင်းမၼ်းမၢတ်ႈယူႇတွင်းႁင်းမၼ်းၼႆႉ ၵိူတ်ႇၶိုၼ်ႈမႃး ၵိူတ်ႇၶိုၼ်ႈမႃးသမႃႇထိ ၵိူတ်ႇၶိုၼ်ႈမႃးဢပ်ႉပၼႃႇ သမႃႇထိလႄႈသင် ဢုၵ်ႉၵႁသမႃႇထိလႄႈသင်ၼႆႉ ၼႂ်းသမႃႇထိလၢတ်ႈမႃး ၶၢဝ်းတၢင်းၼႂ်းၵႆၼႃႇ ဢၼ်ၼႆႉ ဢၼ်မၼ်းလႆႈၵိူတ်ႇၶိုၼ်ႈမႃးပၼ် ပေႃးၵိူတ်ႇၶိုၼ်ႈမႃးပၼ်ၼႆႉ မၼ်းၶဝ်ႈၵႂႃႇၼႂ်းသဵၼ်ႈတၢင်းလႄႈ ဢတ်ႉထကိလမတႃႇ ႁဵတ်းဢဝ်ယၢပ်ႇယၢပ်ႇၽိုတ်ႇၽိုတ်ႇ တေၽၢၼ်ႇလီ တေဢွၵ်ႇပူၼ်ႉမူၼ်ႉလွတ်ႈ သမ်ႇသရဝတုၵ်ႉၶၶၢၼ်ၸႂ် ဢမ်ႇၸႂ်ႈၼၼ်ႉၼႆႉ ႁွင်ႉဝႃႈ ဢတ်ႉထကိလမတႃႇ ၼုယေႃးၵေႃးၼႆႉ။ တႃႇတေပူၼ်ႉမူၼ်ႉလွတ်ႈ သမ်ႇသရဝတုၵ်ႉၶၶၢၼ်ၸႂ် ဢမ်ႇၸႂ်ႈ သမ်ႉလႆႈႁဵတ်းဢဝ်တၢင်းယၢပ်ႇတၢင်းၽိုတ်ႇမၼ်း မိူၼ်ၼင်ႇမိူင်းၵလႃးၶဝ် လွၼ်ႉၶူဝ်းသေ ၼွၼ်းၸွမ်းယွမ်ႇၸွမ်းယုမ်ႉ ႁဵတ်းတၢင်းတုၵ်ႉၶမၼ်းၼၼ်ႉၼႃႇ သမ်ႉလႆႈလွတ်ႈတၢင်းၵိူတ်ႇၵႄႇၸဵပ်းတၢႆၼႆႉ။ ၵမ်ႈၽွင်ႈၼင်ႈၵေႃႈ ပေႃးဢမ်ႇလုၵ်ႉ ၸုၵ်းၵေႃႈ ပေႃးဢမ်ႇၼင်ႈၼႆႉ ၶႅၼ်ၼႃႇ မႃးႁႅင်းၶူဝ် လူဝ်ႇယိုဝ်း ပေႃးဢွၵ်ႇၼႄၵွၵ်းႁူဝ် ၸိူဝ်းၼၼ်ႉၼႃႇ ၵေႃႈၶဝ်ႁဵတ်းမႃးၼမ်ၼမ် ၼႂ်းမိူင်းၵလႃးၶဝ်ၼၼ်ႉ။ ၼၼ်ႉပေႃးပဵၼ်ဢၼ်ၼႆႉ မၼ်းႁဵတ်းတူဝ် ဢမ်ႇမီးၽွၼ်းလီ တႃႇတေဢွၵ်ႇပူၼ်ႉမူၼ်ႉလွတ်ႈ သမ်ႇသရႃႇဝတုၵ်ႉၶ ၶၢမ်ႇယႂ်ႇသင်။ ที่ว่าเป็นมัชฌิมาปฏิปทา คือทางสายกลางนั้น ก็คืออาการที่สติไปหนุนตัวพิจารณา คือสังกัปปะเนาะ ถ้าสติหนุนสังกัปปะอยู่ คือไม่ลืมการพิจารณาอยู่ตลอดเวลา อันนั้นเป็นมัชฌิมา ถ้าสมาธิไปหนุนสัมมาทิฏฐิ คือสมาธิเนี่ยไปหนุนการเห็นธรรมตามความเป็นจริง คือหนุนให้เห็นอนัตตาอยู่ตลอดเวลา อันนั้นเป็นมัชฌิมาปฏิปทาเนาะ แต่ว่าเมื่อไหร่สติมันไปอยู่คนเดียวมันโดดๆ นะ ทำงานคนเดียวมันโดดๆ ไม่มีปัญญาประกอบ มันก็จะเป็นเหตุให้เกิดสมาธิ คือใจนิ่งอย่างเดียวเท่านั้นเอง เมื่อมันทำงานอย่างนั้น ปัญญาไม่ประกอบด้วยอย่างนั้น มันก็จึงเกิดสิ่งที่ตึงเกินไป เรียกว่าอัตตกิลมัฏฐานุโยค คือประพฤติเคร่งตึงเกินไป เหมือนอะไร เหมือนพวกฤๅษีชีไพรในอินเดีย ที่เขาพยายามที่จะเจริญสติสมาธิให้มีกำลังมาก เมื่อมีสมาธินิ่งมากๆ แล้วเนี่ย เขาบอกว่าดี เพราะฉะนั้นเขาก็เลยเอาสติมานำหน้านะ เมื่อเอาสติมานำหน้า มันก็เกิดสมาธิมากขึ้นมากขึ้น อันนี้มันจึงไม่ใช่ทาง มันเป็นทางสายที่เคร่งเกินไป เรียกว่าอัตตกิลมัฏฐานุโยค ภาษาบาลี ဢၼ်ႁဝ်းဢွၼ်ၵၼ်ႁဵတ်းယူႇ ယင်းဢဝ်ၵမ်ယူႇၼၼ်ႉဢေႇ။ ဢဝ်သတိလႄႈ တင်းသမ်ႇမႃႇသင်ႇၵပ်ႉပ ႁႂ်ႈၽႃႇႁွမ်ၸွမ်းၵၼ် ဢမ်ႇလိုမ်းပၢႆးဝူၼ်ႉ။ ဢဝ်သမ်ႇမႃႇတိတ်ႉထိလႄႈ တင်းသမ်ႇမႃႇထိ ၽႃႇႁွမ်ၸွမ်းၵၼ် တၢင်းႁၼ်တင်ႈမၼ်ႈယူႇ ဢမ်ႇၶၢႆႉ ဢမ်ႇၽၢတ်ႇ ဢမ်ႇယၢၼ်လီ ၼိူဝ်ဢၼတ်ႉတသၽေႃးၼၼ်ႉၼႆႉ ၼႆႉႁွင်ႉဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းၶဵၼ်ၵၢင်ယဝ်ႉၼႆႉ။ ดังนั้น ทุกๆ ท่านที่มาฝึกปฏิบัติเนี้ย เมื่อไหร่ท่านไม่ลืมการพิจารณาในทุกการกระทบสัมผัสนะ แล้วมีความตั้งมั่นเฝ้าดูนะ สภาวะธรรมที่เราพิจารณาเห็นแล้วว่า มันเป็นอนัตตา บังคับไม่ได้ แล้วก็ตั้งมั่นเฝ้าดูความเป็นอนัตตานั้นอยู่ อันนี้แหละคือทางสายกลางนะ เมื่อไหร่เราเดินบนทางสายกลางอย่างนี้แล้ว นี่แหละคือทางที่จะไปถึงความสำเร็จ คือมรรคผลนิพพาน တီႈမၼ်းပဵၼ်ဢၼတ်ႉတၼၼ်ႉ မၼ်းမီးဝႆႉသၽႃႇဝသၽေႃးတြႃးႁႃႈတူဝ်။ သုၺ်ႇၺတၼႆႉ သုၺ်ႇၺႁေ ဢတ်ႉတ ၵဝ်ဢၼ်ဝႃႈၼၼ်ႉ မီးပဝ်ႇဝႆႉၼႆႉ တူဝ်ၼိုင်ႈၼႆႉၼႃႇ။ ဢသႃႇရၵတ်ႉထေၼၼႆႉ ၸိၵ်းၶူဝ်တေႃႇပၢႆတိၼ် ၶၼ်ႇထႃႇပိင်ႇၺႃႇ ၶၼ်ႇထႃႇႁႃႈပိူင်ႁႃႈပႃးၼႆႉ ဢမ်ႇမီးလွၼ်ႉၵႅၼ်ႇမွၼ်ႈမၢၼ်ႇ မိူၼ်ၼင်ႇတူၼ်ႈၵူၺ်ႈ တူၼ်ႈဢွႆႇၼႆႉ ၼၼ်ႉပိူင်ၼိုင်ႈ။ ၵမ်းၼႆႉႁႃႉ ပရလိၵ်ႈတတေႃးၼႆႉ မိူၼ်ၸိူင်ႉၼင်ႇ မူၵ်ႇပွင်ႇပဵဝ် ပေႃးသႂ်ႇတၢင်းၼိူဝ်လူင်း ဢဝ်ပွင်ႇတၢင်းတႂ်ႈ၊ ဢဝ်ၼမ်ႉထွၵ်ႇတၢင်းၼိူဝ် ၵေႃႈၼမ်ႉမၼ်းၵေႃႈယွတ်ႇဢွၵ်ႇတၢင်းတႂ်ႈ။ ပေႃးဢဝ်ဢေႃးၸႃႇဢႃႇႁႃႇရ ဢႃႇႁၢၼ် ဢၼ်မီးတူဝ်ၼၼ်ႉ မီးတူဝ်သႂ်ႇတၢင်းၼိူဝ် ၶမ်ႈၵေႃႈဢွၵ်ႇတၢင်းတႂ်ႈ ၼၼ်ႉၼႃႇ ႁွင်ႉဝႃႈ လိၵ်ႈတတေႃး ၼၼ်ႉတူဝ်ၼိုင်ႈၼႆႉ။ ပရတေႃးၼႆႉ မိူၼ် ပဵၼ်မိူၼ်ၼင်ႇပိူၼ်ႈ ဢမ်ႇပိုင်ႈဢိင်ဢႃႇသႆႇလႆႈ မိူၼ်ၵူၼ်းမိူင်းဢမေႇရိၵၢၼ်ႇ ဢီႇရၢၼ်ႇ ဢီႇရၢၵ်ႈ ၶဝ်ၸိူဝ်းပုၼ်ႉ မိူၼ်ၼင်ႇၼၼ်ၼႆႉ ဢမ်ႇပိုင်ႈဢိင်ဢႃႇသႆႇဢႃးၵူဝ်းလႆႈၼႆႉ လိၵ်ႈတတေႃးၼၼ်ႉၼႆႉသင်။ ၼႂ်းၶဝ်တြႃးႁႃႈတူဝ်ၼႆႉၼႆၸိုင် ဢၼတ်ႉတတေႃးၼႆႉ မႃးပဵၼ်ဢၼတ်ႉတ ဢမ်ႇၸႂ်ႈၶွင်ၵဝ်ၼႆႉ တူဝ်လဵဝ်ၼႆႉ။ หลวงพ่อบอกว่า ตัวอนัตตา อนัตตาที่ว่านี้ มันมีอะไรบ้างนะ ที่เป็นอนัตตา อันที่หนึ่ง สุญญตา สุญญตา สุญญะ แปลว่าไม่มี เป็นศูนย์นะ อัตตา ไม่มีตัวตนนะ ไม่มีตัวตน ไม่มีตัวตน ไม่มีแก่นสาร ไม่มีตัวตนนั่นแหละ อสารัตเถนะ ไม่มีแก่นสาร เหมือนไม้ไม่มีแก่นเนาะ อนัตตาเนี่ย มันไม่มีแก่นสาร ไม่มีที่จะยึดเอาเป็นอะไรได้นะ ลิกตะโตนะ ลิกตะโต กลวงนะฮะ กลวงเหมือนท่อนะ เหมือนของ เหมือนท่อไม้ เหมือนกระบอกไม้ที่มันกลวงๆ ข้างใน นี่ลิกตะโต นี่ลักษณะของอนัตตา พระโต เหมือนเป็นคนอื่น คือพึ่งอาศัยอะไรไม่ได้เลย เหมือนเรานึกถึงคนที่อยู่ในประเทศอเมริกา อยู่ในเมืองอาหรับ อยู่ในเมืองอื่นๆ ที่มันไกลแสนไกลเนี่ย เอามาพึ่งพิงอะไรไม่ได้สักอย่างเลย อันนี้คือพละโตเนาะ สี่อย่างนี้รวมแล้วก็คือคุณลักษณะของอนัตตา ความไม่ใช่ตัวไม่ใช่ตนนะ ၼႆႉၵေႃႈ ဢၼတ်ႉတတြႃးႁႃႈတူဝ်ၼႆႉ ၽြႃးပဵၼ်ၸဝ်ႈလၢတ်ႈၼႄ ဢၼ်ႁႂ်ႈပေႃးႁူႉတီႈပွင်ႇတီႈမိူၼ် မၼ်းဢဝ်သင်မႃးႁဵတ်းပဵၼ်ဢၼတ်ႉတၼႆႉ မၼ်းဢဝ်ၶၼ်ႇထႃႇႁႃႈပိူင်ႁႃႈပႃး မႃးႁဵတ်းပဵၼ်ဢၼတ်ႉတၵေႃႈၼႆႉ ဢဝ်သင်ႇၶႃႇရၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇ သၺ်ႇၺၶၼ်ႇထႃႇ ဝေႇတၼႃႇၶၼ်ႇထႃႇ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ ဢဝ်တြႃးႁႃႈတူဝ်မႃးႁဵတ်းပဵၼ်ၶွင် ဢတ်ႉတၼႆႉၵေႃႈ ဢဝ်မႃးႁဵတ်းပဵၼ်ၶွင်မၼ်းၼႃႇ။ ဢၼတ်ႉတၼႆႉၵေႃႈ သမ်ႉဢဝ်တြႃးႁႃႈတူဝ်ၼႆႉ မႃးႁဵတ်းပဵၼ်ၶွင် ဢမ်ႇၸႂ်ႈၶွင်မၼ်းၼႃႇၼႆႉ။ ၼႂ်းၶၼ်ႇထႃႇတြႃးႁႃႈတူဝ်ၼႆႉ ၼႆႉ ၶဝ်မႃးႁိမ်ၵၼ် ဢၼ်ၼိုင်ႈဝႃႈပဵၼ်ၶွင်မၼ်း ဢၼ်ဝႃႈဢမ်ႇၸႂ်ႈၶွင်မၼ်း။ ဢတ်ႉတၼၼ်ႉ လၢႆလၢႆတီႈ ၶၼ်ႇထႃႇႁႃႈတူဝ်ၼၼ်ႉ ႁႃႈတူဝ်ၼၼ်ႉ ၼိုင်ႈတူဝ် ၼိုင်ႈတူဝ် မီးဢတ်ႉတဝႆႉသီႇတူဝ် သီႇတူဝ်ၼႃႇ။ ၵမ်းၼႆႉ ဢၼတ်ႉတၼႆႉၵေႃႈ သမ်ႉမီးသီႇတူဝ်ၼေႃႈၼႃႇ။ ပေႃးဝႃႈ ဢတ်ႉတၼၼ်ႉမီး 21 ၼႆၵေႃႈ ဢၼတ်ႉတၼႆႉၵေႃႈ သမ်ႉမီး 21 ၼင်ႇၵဝ်ႇ။ อันที่มาเอาไปเป็นอนัตตานั้น เอาอะไรไปเป็นอนัตตา ไปทำเป็นอนัตตา เอาขันธ์ห้านั่นเอง ขันธ์ห้าคือรูป เวทนา สัญญา สังขาร วิญญาณ คือรูป นาม กาย ใจของเรานี่แหละ นะ เมื่อเราพิจารณาเห็นรูป นาม กาย ใจ ขันธ์ห้าของเรานี้เป็นอนัตตา เนาะ มันก็จะเกิดความคลายความยึดถือว่าเป็นตัวเป็นตนเป็นเรา เนาะ ดังนั้น ความเป็นอนัตตานั้น เมื่อมันเกิดขึ้นแล้ว มันก็เป็นคู่กับอัตตา ถ้าอัตตามีอยู่ห้า อนัตตาก็มีห้า อัตตามี 10 อนัตตาก็มี 10 เพราะมันเป็นตรงกันข้ามกัน เนาะ ဢတ်ႉတၼႆႉ 21 ၼၼ်ႉၼႆႉ တေလႆႈႁူႉၸၵ်းပွင်ႇၸႅင်ႈလႅင်းၸႂ်ၼႆႉၼႃႇ။ ဢၼတ်ႉတ ဢတ်ႉတ ဢၼ်ဝႃႈၼႆႉ ႁဝ်းဝႃႈမၼ်းပဵၼ်ဢတ်ႉတၵေႃႈ မၼ်းပဵၼ်ဢတ်ႉတယူႇ၊ ဢမ်ႇဝႃႈမၼ်းပဵၼ်ဢတ်ႉတ ဢမ်ႇၸႂ်ႈ ၵူၼ်းၼၼ်ႉဝႃႈ ၶွင်ၵဝ် ၵူၼ်းၵေႃႉၼၼ်ႉဝႃႈၼၼ်လႄႈ ပဵၼ်ၶွင်မၼ်းၵေႃႈ ဢမ်ႇၸႂ်ႈၼႃႇ။ မၼ်းတိုၼ်းပဵၼ်ဢၼတ်ႉတဝႆႉယူႇ ပဵၼ်ပရမတ်ႉထသၽႃႇသၽေႃးဝႆႉယူႇၼႃႇ၊ ပဵၼ်ဢတ်ႉတဝႆႉယူႇ ႁင်းမၼ်းၼၼ်ႉၼႃႇ။ ဢမ်ႇဝႃႈမၼ်းပဵၼ်ဢတ်ႉတၵေႃႈ မၼ်းပဵၼ်ဢတ်ႉတ၊ ဝႃႈမၼ်းပဵၼ်ဢတ်ႉတၵေႃႈ မၼ်းပဵၼ်ဢတ်ႉတဝႆႉယူႇၼၼ်ႉၼႃႇ။ ၼၼ်ႉႁွင်ႉဝႃႈ ဢတ်ႉတသၽေႃးၼႆႉ။ ဢတ်ႉတသၽေႃးၼၼ်ႉ တီႈသင်ႇၶႃႇရၶၼ်ႇထႃႇၼၼ်ႉ ဢၼ်ႁဵတ်းသၢင်ႈႁၢင်ႈပွင် ႁဵတ်ႇၶၼ်ႇထႃႇႁႃႈပိူင်ႁႃႈပႃးၼၼ်ႉ ပဵၼ်ႁဵတ်ႇမၼ်းၼႃႇ။ ႁႃႈၶၼ်ႇထႃႇႁႃႈပႃးၼၼ်ႉ တႃႇၶၼ်ႇထႃႇလူင်သီႇပႃးၼၼ်ႉ ပေႃးလႆႈမၼ်ႈၵိုမ်းယူႇ ဢမ်ႇလူႉဢမ်ႇလႅဝ်ဢမ်ႇယၢႆႈ ႁဝ်းပေႃးလႆႈၵိူတ်ႇတၢႆ ၵိူတ်ႇတၢႆသေႇသေႇၼႆႉ မၼ်းႁဵတ်းသၢင်ႈႁၢင်ႈပွင်ပၼ်ၼႃႇ သင်ႇၶႃႇရၶၼ်ႇထႃႇၼၼ်ႉ။ ယင်းဝႃႈ သင်ႇၶႃႇရၶၼ်ႇထႃႇႁင်းမၼ်း မၼ်းၵေႃႈႁဵတ်းသၢင်ႈႁၢင်ႈပွင် ၼၼ်ႉပဵၼ်ႁဵတ်ႇၶၼ်ႇထႃႇႁႃႈပိူင်ႁႃႈပႃး တီႈမၼ်းၼၼ်ႉ မီးဝႆႉတြႃးသီႇတူဝ်ၼႃႇ။ ၶၼ်ႇထႃႇဢၼ်ႁဵတ်းသၢင်ႈႁၢင်ႈပွင် သင်ႇၶႃႇရတြႃးလူင်ႁူၼ်ၼႆႉ မီးၼႂ်းၵဝ် ၵဝ်မီးၼႂ်းမၼ်း မၼ်းပဵၼ်ၵဝ် ၵဝ်ပဵၼ်မၼ်း။ သင်ႇၶႃႇရပဵၼ်ၵဝ် ၵဝ်ပဵၼ်သင်ႇၶႃႇရ၊ သင်ႇၶႃႇရမီးၼႂ်းၵဝ် ၵဝ်မီးၼႂ်းသင်ႇၶႃႇရၼႆႉ။ ၼႂ်းဢတ်ႉတတြႃးသီႇတူဝ်ၼႆႉ ႁဝ်းဝႃႈၵေႃႈမၼ်းပဵၼ်မၼ်း ႁဝ်းဢမ်ႇဝႃႈၵေႃႈမၼ်းပဵၼ်မၼ်းယူႇ။ ทีนี้ ในอัตตา 20 อย่างที่ว่านี้น่ะ ความที่ว่าเป็นอัตตา เห็นผิดว่าเป็นตัวเป็นตนเป็นเรานี่น่ะ เราจะรู้ มันก็เป็นอัตตานั่นแหละ เป็นเรานั่นแหละ เราจะไม่รู้ ไม่รู้เรื่องเลย มันก็เป็นอัตตานั่นแหละ เนาะ เพราะตัวอัตตา ตัวความเห็นว่าเป็นเราเนี่ย มันฝังลึกแน่นอยู่ในกระดูกดำของเรา รู้ก็เป็นอัตตา ไม่รู้ก็เป็นอัตตา นะ มันเห็นผิดอยู่อย่างนั้น ทีนี้ ในความที่มันเกิดเป็นอัตตาขึ้นมาเนี่ย มันเป็นขันธ์ห้าของเรานี่เองนะ ที่เป็นตัวอัตตา แต่ขันธ์ห้านี่ใครเป็นผู้สร้างล่ะ สังขารขันธ์ สังขารคือความปรุงแต่ง ตัวสังขารตัวนี้ก็ใครเป็นตัวทำให้เกิดสังขารล่ะ อัตตา ความเห็นเป็นกู เป็นเรา เป็นตัว เป็นตนนั่นแหละ มันทำให้เกิดสังขารขึ้นมาเนาะ เมื่อสังขารปรุงแต่งขึ้นมาแล้ว มันจึงมาทำให้รูป เวทนา สัญญา วิญญาณเนาะ มันมารวมมาก่อมาสร้างเป็นเรื่องเป็นราว คงสภาพอยู่เป็นขันธ์อยู่อย่างเงี้ย คือตายเกิดตายเกิด เปลี่ยนแปลงไปตายเกิดอยู่อย่างนี้ตลอดเวลา เมื่อมันมีสังขารขันธ์อยู่ မီးၵၢၼ်ပုင်ၵၢၼ်တႅင်ႇယူႇ มีความเป็นเราเป็นตัวเป็นตนอยู่นั่นเอง มันก็จึงไม่จบไม่สิ้น เพราะฉะนั้นในการที่เราจะพิจารณาในเรื่องของอัตตานั้นเนาะ ก็ให้เห็นถึงความละเอียดของมันว่า มันเป็นตัวอัตตาหรือสังขารนั่นแหละ ปรุงแต่งก่อสร้างขึ้นมาในนั้น มันสร้างทั้งรูป เวทนา สัญญา และมันก็สร้างตัวมันเอง คือสร้างสังขารขึ้นมาเอง จนเป็นขันธ์ห้าขึ้นมาด้วย တီႈဝိၺၢၼ်ႇဢၼ်ႁူႉၼၼ်ႉၼႃႇ ဝိၺၢၼ်ႇၶၼ်ႇထႃႇၼႆႉ ဝိၺၢၼ်ႇၼႆႉ ၼႆႉမၼ်းႁေႃးဝႆႉသွင်ပိူင်ၼႃႇ။ ၸႂ်လူင်တင်း 90 ယွမ်းသဵင်ႈၵေႃႈ ႁွင်ႉဝႃႈ ဝိၺၢၼ်ႇၶၼ်ႇထႃႇဝႆႉၼင်ႇၵဝ်ႇၼႃႇ။ ၵမ်းၼႆႉ ၸႂ် လေႃးၵီႇ 80 ပႃႇ 81 သဵင်ႈၼႆႉ ႁွင်ႉဝႃႈ ဝိၺၢၼ်ႇၶၼ်ႇထႃႇဝႆႉၼင်ႇၵဝ်ႇ။ ၵမ်းၼႆႉ ႁမ်ႉ ဝိၺၢၼ်ႇ ၸႂ်ႁူႉလၢႆလၢႆၼၼ်ႉၼႃႇ မီးယူႇ 32 လေႃးၵီႇၼႆႉၼႃႇ။ ၼၼ်ႉၵေႃႈ ႁွင်ႉဝိၺၢၼ်ႇၶၼ်ႇထႃႇ ဝိၺၢၼ်ႇတိ ဢိတိၼႃႇတိ ဝိၺၢၼ်ႇၼႃႇ ဝိၺၢၼ်ႇတိ ၸၢင်ႈႁူႉၸၢင်ႈႁူႉ တင်းႁူ တင်းတႃ တင်းလိၼ်ႉ တင်းၶူႈလင် တီႈႁႃႈတူဝ်ၼႆႉ ႁႂ်ႈၸၢင်ႈႁူႉ။ ၼႂ်းႁႃႈတူဝ်ၼႆႉ မႃးႁူမ်ႈၵၼ် ႁႂ်ႈၸၢင်ႈမေႃတႅပ်းတတ်း တတ်းသိၼ်ဝႃႈ ပဵၼ်ဢၼ်လီဢၼ်ႁၢႆႉၼၼ်ႉ သမ်ႉၸၢင်ႈႁူႉထႅင်ႈ ဢၼ်မီးဝေႇတၼႃႇၸဵတ်းတူဝ်။ ဝေႇတၼႃႇၸဵတ်းတူဝ် ႁွင်ႉဝႃႈ ဝိၺ်ႇၺၢၼ်ႇၼႂ်းၶၼ်ႇထႃႇ။ ဝိၺ်ႇၺၢၼ်ႇၼႂ်းၶၼ်ႇထႃႇၼၼ်ႉၵေႃႈ ၽႂ်လႆႈဢဝ်မႃးပဵၼ်တႃႇၼႆၵေႃႈ ပိူဝ်ႈသင်ႇၶႃႇရၶၼ်ႇထႃႇတြႃးၼၼ်ႉ ႁဵတ်းသၢင်ႈႁၢင်ႈပွင် ၸင်ႇလႆႈမႃးဝိၺ်ႇၺၢၼ်ႇၼႂ်းၶၼ်ႇထႃႇ။ ပေႃးလႆႈမႃးဝိၺ်ႇၺၢၼ်ႇၼႂ်းၶၼ်ႇထႃႇၶၼ်ႇထႃႇဢၼ်ၼႆႉ မီးၼႂ်းၵဝ် ၵဝ်မီးၼႂ်းၶၼ်ႇထႃႇ ဝိၺၢၼ်ႇၼႂ်းၶၼ်ႇထႃႇ ဝိၺၢၼ်ႇၼႂ်းၶၼ်ႇထႃႇၼႆႉပဵၼ်ၵဝ် ၵဝ်ပဵၼ်ဝိၺၢၼ်ႇၼႂ်းၶၼ်ႇထႃႇၼႆႉ မီးတြႃးသီႇတူဝ်ၼႆႉၼႃႇ။ ၼႂ်းတြႃးသီႇတူဝ်ၼႆႉ တီႈဝိၺၢၼ်ႇၶၼ်ႇထႃႇၵေႃႈ မီးဢတ်ႉတသီႇတူဝ်ၵဝ်ၼႆႉ။ ၼႆႉႁဝ်းဝႃႈမၼ်းပဵၼ်ၶွင်ႁဝ်းၵေႃႈ ပဵၼ်ၶွင်ႁဝ်း ႁဝ်းဝႃႈမၼ်းပဵၼ်ၶွင်ႁဝ်း ပဵၼ်ၶွင်ႁဝ်း ဢမ်ႇၸႂ်ႈလႄႈ ၵူၼ်းဢၼ်ဝႃႈၵဝ် ၵဝ်လႄႈ မၼ်းပဵၼ်ၵဝ် ဢမ်ႇၸႂ်ႈၼႃႇ။ ဢၼ်ၼၼ်ႉဝႃႈၵဝ် ၵဝ်ၼၼ်ႉ ၶွင်ပိင်ႇၺႃႇ ဝေႃးႁႃႇရၼႆႉ ၽြႃးပဵၼ်ၸဝ်ႈၵေႃႈဝႃႈလူး မႃႉ မႃႉ ပတမ်ႇ သပိတ်ႈၵဝ် ၼႆႉ ၽြႃးပဵၼ်ၸဝ်ႈၵေႃႈဝႃႈလူး။ၵူၺ်းၵႃႈ ၵဝ်ဢၼ်မီးၼႂ်းဝိၺၢၼ်ႇ ၼႂ်းၶၼ်ႇထႃႇတြႃးသီႇတူဝ်ၼႆႉ ပိူၼ်ႈဢမ်ႇမီးၼႃႇ၊ မီးၵဝ်ဢၼ်မီးတီႈသူပ်းၵူၺ်းၼႃႇ၊ ပဵၼ်ဝိတၵမၵိလေႇသႃႇၵူၺ်း။ เมื่อกี้ผมตกไปหน่อยว่า เมื่อมีสังขารเกิดขึ้นนั้น สังขารเป็นเรา เราเป็นสังขาร เนาะ สังขารมีในเรา เรามีในสังขาร อันเนี้ยคือความเห็นผิดเนาะ มันก็เห็นเป็นเราอยู่นั่นตลอดเวลา ทีนี้มาถึงวิญญาณขันธ์ วิญญาณนี้แปลว่าใจรู้เนาะ แปลว่ารู้ ตัวใจรู้เนี่ย ตัวจิตที่มีอยู่ 89 ดวงนั่นก็เป็นใจเหมือนกัน เป็นใจรู้เหมือนกัน ใจเหมือนกันนะครับ แต่ว่าตัววิญญาณใจรู้จริงๆเนี่ยมีอยู่ 36 ดวงนะฮะ ใน 36 ดวงนั้นเป็นอะไรบ้าง เป็นวิญญาณทางตานะ ความใจรู้ทางตานะ วิญญาณทางหู วิญญาณทางจมูก วิญญาณทางลิ้น วิญญาณทางกาย วิญญาณทางใจเนาะ มีวิญญาณของประสาทรับรู้ทั้งห้านั่นเองนะครับ ทั้งหกที่มโนวิญญาณด้วยนะครับ แล้วก็แตกแยกรายละเอียดออกไปเป็น 36 ดวงเนาะ อันนี้วิญญาณนี่ก็เหมือนกันนะ เมื่ออัตตามันเกิดขึ้นมายึดเอาวิญญาณนะ เป็นเรา คือตัวสังขารเนี่ย มันเป็นตัวก่อสร้างวิญญาณใจรู้นี่ขึ้นมา พอวิญญาณใจรู้นี่ขึ้นมา มันก็ยึดเอาเป็นเรา วิญญาณนี้เป็นเรา เราเป็นวิญญาณ วิญญาณนี่มีในเรา เรามีในวิญญาณ มีความเห็นอย่างนี้นะ ฟังยาก แต่มันคือความเห็นว่าเป็นเราหมดอะนะ มีในเรา เป็นเราเนาะ อย่างนี้ อันนี้คือเรื่องของวิญญาณ ก็เป็นอัตตาอีกเหมือนกัน วิၺ်ႇၺၢၼ်ႇၼႃႇ မီးဢတ်ႉတသီႇတူဝ် ၵေႃႈမီး ရုပ်ႈ ရူႇပၶၼ်ႇထႃႇၼႆႉ ရုပ်ႈ ရူႇပၶၼ်ႇထႃႇၼၼ်ႉ ရူႇပတိတိ ရူႇပမ်ႇ ဢၼ်ပဵၼ်ပႆပုၼ်ႈလၢႆႈၶၢႆႉ ယူႇဝၼ်းဝၼ်းၶိုၼ်းၶိုၼ်း ဢမ်ႇၵိုတ်းဢမ်ႇလိုဝ်ႈ ၵမ်းမႆႈၵမ်းၵတ်း ၵမ်းၸဵပ်းၵမ်းၸႅၼ်ႇ ၵမ်းတွတ်ႇၵမ်းၼဵတ်း ၵမ်းသၢၼ်ႇၵမ်းၼႃၵမ်ႈၼၵ်းၵမ်ႈမဝ်ယူႇ ၼႂ်းၶၼ်ႇထႃႇၵႃႇယတူဝ်ၸဝ်ႈၵဝ်ႇၼၼ်ႉၼႆႉ ပဵၼ်သင် လိၼ်ၼမ်ႉၾႆးလူမ်း ႁၢင်ႈဢၢႆ ဢရသႃႇ ဢေႃးၸႃႇ မီးတြႃးပႅတ်ႇတူဝ်။ ၼႂ်းတြႃးပႅတ်ႇတူဝ်ၼႆႉ ဢမ်ႇၽၢတ်ႇယၢၼ်ၵၼ်ၼႆႉ ပွၵ်ႈႁွင်ႉဝႃႈ ဢထၵရၢပ်ႈ။ ဢထၵရၢပ်ႈၼႆႉ ပဵၼ်ငဝ်ႈ ပဵၼ်ၵၢၼ်း ဢူၵ်းယုၵ်ႉ တင်း 28။ ၼႂ်း 20 တူဝ်ၼၼ်ႉ မႃးႁူမ်ႈႁွမ်းၸွမ်း ၼႂ်းဢထၵရၢပ်ႈပႅတ်ႇတူဝ်ၼႆႉၵူၺ်း၊ ၼႂ်းၵဝ်ႈတုၵ်ႉပႅတ်ႇတူဝ်ၼႆႉၵူၺ်း။ ဢၼ်ၼႆႉၼႆၵေႃႈ ပေႃးၵိူတ်ႇမႃးၸဵပ်း ၸဵပ်းမႃးပဵၼ်ၵဝ် ၵဝ်ပဵၼ်ဢၼ်ၸဵပ်း၊ ဢၼ်ၸဵပ်း ၸဵပ်းၼႆႉ မီးၼႂ်းၵဝ် ၵဝ်မီးၼႂ်းဢၼ်ၸဵပ်း။ႁဝ်းလၢတ်ႈဢဝ်တီႈဢၼ်ၸဵပ်းၵူၺ်းၼႃႇ။ တင်းသဵင်ႈတင်းမူတ်းၼႆႉၼႆႉ ပ ပထဝီ ဢႃႇပေႃး တေႇၸေႃး ဝႃႇယေႃး ဝုၼ ၵၼ်ႇထ ရသ ဢေႃးၸႃႇ ၼႆႉ မီးယူႇတြႃးပႅတ်ႇတူဝ် ပဵၼ်ႁူဝ်ၼႃႈလူင်ၶဝ် 21။ ทีนี้มาพูดถึงเรื่องรูปเนาะ ขันธ์ห้าอันที่สามคือรูป รูปนี้แปลว่าสภาวะที่เปลี่ยนแปลงตลอดเวลาเนาะ ที่เราเห็นเป็นรูปกายขึ้นมานี่ก็รูปเหมือนกัน ตัวรูปเนี่ย ได้แก่ธาตุดิน น้ำ ลม ไฟ เนาะ แล้วก็รูปร่างนะ ที่เราเห็นเป็นรูปร่าง กลิ่น รส แล้วก็โอชะ แปดอย่างเนาะ อันนี้เรียกว่าสภาวะรูปนะ เมื่อสภาวะรูปเกิดขึ้นนั้น ความเห็นเป็นเราเป็นตัวเป็นตนนี่ก็ไปยึดรูปนี้ว่าเป็นเรานะ รูปนี้เป็นเรา เรานี้เป็นรูปอย่างเงี้ยนะฮะ เช่น เวลามีความเจ็บเกิดขึ้น ความเจ็บนี้เป็นเรา เป็นเราเจ็บนะ เราเป็นความเจ็บ ความเจ็บเป็นเรา ว่าอย่างเงี้ย เราเนี่ยเป็นความเจ็บ ความเจ็บเนี่ยเป็นเรา อันที่หนึ่ง ความเจ็บนี้มีในเรา เรามีในความเจ็บ นะ มันจะมีอัตตาอยู่สี่อย่างอย่างนี้ ความเห็นผิดว่าเป็นเราอยู่สี่อย่างอย่างนี้ แม้ในรูป ซึ่งยกตัวอย่างแค่ความเจ็บ ซึ่งเป็นสภาวะธาตุลม นะ มันก็ทำให้เกิดความยึดถือว่าเป็นเราขึ้นมา သၺ်ႇၺႃႇၶၼ်ႇထႃႇၼႆႉ သၺ်ႇၺႃႇတွင်းၼႃႇ ၸမ် ၵူမ်ႈၵွင်ႈ တူမ်ႈၵွင်ႈၵၼ် ၵွင်ႈ သင်ဢႃႇ ၵွင်ႈသၺ်ႇၺႃႇၼၼ်ႉ ၵွင်ႈသၺ်ႇၺႃႇ လႄႈ ငၼ်းၼႃႇ ထမ်းၼႆႉႁႃႉ ၼိုင်ႈ ၸၵ်ႉၶုသၺ်ႇၺႃႇ သမ်ႇပသသၺ်ႇၺႃႇ ပေႃးတႃႁၼ်ယဝ်ႉၼႆၸိုင် ဢၼ်တွင်းတၢင်းတႃဝႃႈ ႁူႉတွင်းဝႃႈပဵၼ်ႁၢင်ႈ၊ သွင် ဢၼ်တွင်းတၢင်းႁူ ႁူႉတွင်းဝႃႈပဵၼ်သဵင်၊ ဢၼ်တွင်းတၢင်းၶူၼ်လင် တွင်းဝႃႈပဵၼ်ဢၢႆ၊ ဢၼ်တွင်းတၢင်းသူပ်း တွင်းဝႃႈပဵၼ်ဢရသႃႇ၊ ဢၼ်တွင်းၼႂ်းတူဝ်ဝႃႈထီႇတိူဝ်ႉ၊ ဢၼ်တွင်းၼႂ်းႁႃႈတူဝ်ၼႆႉ သမ်ႉႁွင်ႉဝႃႈ သမ်ႇပတိသႅင်။ ၼႂ်းႁူၵ်းတူဝ်တြႃး ႁူၵ်းတူဝ်ၼႆႉ မႃးတႅပ်းတတ်းဝႃႈ ပဵၼ်ႁၢင်ႈလီႁၢင်ႈၸႃႉ ဢၼ်ၼၼ်ႉသမ်ႉ ပဵၼ်မၼေႃးတြႃး ဝႃႈၸၢၼ်ႇမၼေႃးၼႆႉ။ တြႃးဢၼ်တွင်းၼႆႉ မၼ်းၵိူတ်ႇၵပ်းၸပ်းမႃး ဝိၺိၺ်ႇတြႃးၸဵတ်းတူဝ်ၼၼ်ႉၵေႃႈၼႃႇ။ ၼႂ်းဝိၺိၺ်ႇၸဵတ်းတူဝ်ၼၼ်ႉ ပေႃးမႃးႁူမ်ႈလႃႈ မၼ်းဢဝ်ႁဵတ်းႁူၵ်းတူဝ်ဝႆႉ သမ်ႇပတိသႅင်လႄႈ မၼေႃးတြႃး ဝႃႈၸၢၼ်ႇၼႆႉ ပဵၼ်ၸႃႉတြႃး ဝႃႈၸၢၼ်ႇၼႆႉ မၼ်းဢဝ်ႁဵတ်းတြႃးဢၼ်လဵဝ်ၵူၺ်းၼႃႇ။ ဢထၵထႃႇသြႃႇ ရႁၢၼ်းတႃႇၶဝ်ၸဝ်ႈႁဵတ်းဝႆႉၼၼ်ႉ ပေႃးမႃးၸႅၵ်ႇၽႄၸွမ်းလၢႆးယွႆႈမၼ်းၼႆ သမ်ႇပတိသႅင် ၸႂ်ႁပ်ႉ ၸႂ်ႁပ်ႉဢဝ်ႁၢင်ႈ သဵင် ဢၢႆ ဢရသႃႇ ၽွတ်ႉထပႃႇ ၼၼ်ႉႁွင်ႉဝႃႈၸႂ်ႁပ်ႉ။ ပေႃးၸႂ်ႁပ်ႉဢဝ်ၼႆ ႁၢင်ႈသင် သဵင်သင် ဢၼ်ၼၼ်ႉၼၼ်ႉ မၼေႃးၼၼ်ႉ သမ်ႉတႅပ်းတတ်းၶိုၼ်ႈမႃးၼႆ ၼႆႉၵေႃႈ သၺ်ႇၺႃႇၼၼ်ႉ ၵပ်းၸွမ်းၵၼ်ၼၼ်ႉၼႃႇ။ ၼႂ်းတြႃးၸဵတ်းတူဝ်ၼႆႉၼႆၸိုင် မီးၼႂ်းၵဝ် ၵဝ်မီးၼႂ်းမၼ်း၊ ဢၼ်တွင်းႁၢင်ႈၼႆႉ မီးၼႂ်းၵဝ် ၵဝ်မီးၼႂ်းဢၼ်တွင်းႁၢင်ႈ။ ႁၢင်ႈၼႆႉပဵၼ်ၶွင်ၵဝ် ပဵၼ်ၵဝ် ၵဝ်ၼႆႉပဵၼ်ဢၼ် ပဵၼ်ႁၢင်ႈ။ ဢၼ်ဝႃႈၼင်ႇၼႆၼႆႉၼႆႉ ၸင်ႇပဵၼ်ဢတ်ႉတသၽေႃးၼႆႉ။ ဢတ်ႉတသၽေႃး ဢမ်ႇၸႂ်ႈလႄႈ ၵဝ်ဝႃႈမၼ်းပဵၼ်ႁၢင်ႈၼႆလႄႈ မၼ်းပဵၼ်ႁၢင်ႈ ဢမ်ႇၸႂ်ႈၼႆႉ ၶဝ်တိုၼ်းဝႃႈယူႇႁင်းၶဝ်ၼၼ်ႉၼႃႇ။ ทีนี้มาถึงขันธ์ห้า ตัวที่สี่เนาะ สัญญา สัญญานขันธ์เนาะ สัญญาตัวนี้แปลว่าความจำเนาะ ความจำได้ อันความจำได้นี่มันมีที่ไหนมั่ง มันมีที่ตานะ สัญญา ความจำได้ทางตาเนาะ ความจำได้ทางหู ความจำได้ทางจมูก ความจำได้ทางลิ้น ความจำได้ทางกาย ความจำได้ทางใจ เวลามันจำได้ทางตา มันจำอะไร จำรูปนะ เวลาหูก็จำเสียง เวลาจมูกก็จำกลิ่น เวลาลิ้นก็จำรส เวลากายก็จำการสัมผัสต่างๆ เย็นร้อนอ่อนแข็งต่างๆ เวลาใจก็จำการสัมผัสกับอารมณ์ต่างๆ อย่างนี้ แต่ว่าในสัญญาความจำหมายตัวเนี้ย เมื่อมันเกิดขึ้นทางตา หู จมูก ลิ้น กายแล้ว มันก็มารวมรู้ที่ใจ ใจนี่เป็นผู้ตัดสินนะฮะ ว่ามันจำสิ่งที่ดีที่ร้ายอะไรต่างๆ เนาะ อันนี้คือตัวความจำ ในตัวความจำนี้ก็มีอัตตา มีความเห็นเป็นเราแทรกอยู่เนาะ ความจำทางตานี้มีใน เป็นเรา เราเป็นความจำที่เกิดขึ้นทางตาเนี่ย ความจำทางตานี้มีในเรา ความจำรูปเนี่ยมีในเรา เรามีอยู่ในรูปนะ อย่างนี้ เรามีอยู่ในความจำในรูป มีอัตตาอยู่ตลอดอย่างนี้ ၵမ်းၼႆႉ ဝေႇတၼႃႇၶၼ်ႇထႃႇ ဝေႇတယတိ ဢေႇတေၼ တိ ဝေႇတၼႃႇ ဝေႇတယတိ ၼႆႉ ႁပ်ႉတူင်ႇၵိၼ်ၼႆႉၼႃႇ ႁပ်ႉတူင်ႇၵိၼ် ဢႃႇရူမ်ႇ ၸဵပ်း ၸဵပ်း ၵိူတ်ႇၶိုၼ်ႈမႃး တူင်ႇၵိၼ် တူင်ႇၵိၼ် ၵိၼ်ၸွမ်း ၵိၼ်ၸွမ်းၼႆႉၼႃႇ ၵိၼ်ၸွမ်း သဵင်ႈၸွမ်း သဵင်ႈၸွမ်း မိူၼ် ၸဵပ်း ၸဵပ်း မၼ်းဢမ်ႇၸႂ်ႈလႄႈ မၼ်းၵိုတ်းဝႆႉ ဢမ်ႇၸႂ်ႈ မၼ်းၸဵပ်းၶိုၼ်ႈမႃးၼႆႉ ၸူဝ်ႈၽၢပ်ႈၼႆႉ ၽႅပ်ႇတႃလဵၼ်ႈမိုဝ်းၼႆႉ မၼ်းသိုပ်ႇၵပ်းတၢမ်းၵၼ် သဵင်ႈၸွမ်း သဵင်ႈၸွမ်းၵၼ်ၼႃႇ။ ၸဵပ်းၼၼ်ႉ ပဵၼ်ပွတ်း ပဵၼ်ပွတ်းလႄႈ မၼ်းၸႂ်ႈလႄႈ မၼ်းပဵၼ်သၢႆ ပဵၼ်သဵၼ်ႈ ၸိူင်ႉသၢႆၾႆးၾႃႉၼႆႉ မၼ်းၸႂ်ႈဝႆႉ။ ပွတ်းလႂ်ပွတ်းၼၼ်ႉၼႆႉၵေႃႈ မၼ်းၽႂ်းၼႃႇလႄႈ ႁဝ်းဢမ်ႇႁၼ်ဝႃႈ မၼ်းပဵၼ်သဵၼ်ႈပဵၼ်လမ်းဝႆႉၼႃႇ။ သၢႆၸႂ်ၼႆႉ မၼ်းပဵၼ်သၢႆဝႆႉၼႃႇ မၼ်းၸႂ်ႈသၢႆၸႂ်ၼႃႇ ပဵၼ်ပွတ်း ပဵၼ်ပွတ်းလႂ်ပွတ်းၼၼ်ႉၼႃႇ။ ၸဵပ်းသိုပ်ႇၸဵပ်းလူႉ ၸဵပ်းသိုပ်ႇၸဵပ်းလူႉယူႇၼၼ်ႉၼႃႇ ၸိုင် မိူဝ်ႈၼၼ်ႉၼႃႇ ပဵၼ်သင်ၼႃႇၼႆႉ ပဵၼ် တုၵ်ႉၶဝေႇတၼႃႇ တေႃးမၼတ်ႉသဝေႇတၼႃႇ တုၵ်ႉၶတူဝ် တေႃးမၼတ်ႉသဝေႇတၼႃႇၸႂ် တူဝ်လႄႈၸႂ်ၼၼ်ႉ ပဵၼ်တုၵ်ႉၶဝေႇတၼႃႇၼႆႉ။ မိူဝ်ႈၸဵပ်းသိုပ်ႇၸဵပ်းလူႉ ၸဵပ်းသိုပ်ႇၸဵပ်းလူႉ လပ်းမွတ်ႇယဵၼ်ႁၢႆၵႂႃႇၼၼ်ႉ ၽႂ်လႄႈၵိူတ်ႇၶိုၼ်ႈမႃးတႅၼ်းသေလႄႈၼႃႇ သုၶဝေႇတၼႃႇ။ သုၶဝေႇတၼႃႇ ၶိုၼ်ႈမႃးတႅၼ်းၼႆႉ ပဵၼ်ၶွင်ၽႂ်လႃႇ ပဵၼ်ၶွင်သေႃးမၼတ်ႉသဝေႇတၼႃႇ။ ၸႂ်လီဝႆႉ ဢမ်ႇၸဵပ်းဢမ်ႇၸႅၼ်းသင်ယဝ်ႉၼႆႉ ပဵၼ်သေႃးမၼတ်ႉသဝေႇတၼႃႇ။ ၼႂ်းဝေႇတၼႃႇတြႃးသွင်တူဝ်ၼႆႉ လပ်းမွတ်ႇယဵၼ်ႁၢႆၵႂႃႇယဝ်ႉၼႆႉ ၸဵပ်းၵေႃႈဢမ်ႇၸႂ်ႈ ဢမ်ႇၸဵပ်းၵေႃႈဢမ်ႇၸႂ်ႈယူႇၼၼ်ႉ သမ်ႉပဵၼ်ဢုပဵၵ်ႉၶႃႇဝေႇတၼႃႇၼႆ။ တြႃးဢၼ်ႁဝ်းႁဵတ်းၼႆႉ ႁႂ်ႈလႆႈဢုပဵၵ်ႉၶႃႇဝေႇတၼႃႇၼႃႇ။ ဢၼ်ၸဵပ်းယူႇၼၼ်ႉၵေႃႈ ႁႂ်ႈလွတ်ႈၵႂႃႇ၊ ဢၼ်ဢမ်ႇၸဵပ်းၼၼ်ႉၵေႃႈ ႁႂ်ႈလွတ်ႈၵႂႃႇၼႆ။ ၼုၺႃႉမူၼ်ႈဢွၼ်ႇၼႃႇၼႆႉ တႃႇတူဝ်တေႁႂ်ႈပေႃးပွင်ႇၸႂ်ၼၼ်ႉ ၼၼ်ႉပဵၼ်ဢုပဵၵ်ႉၶႃႇဝေႇတၼႃႇၼႆ။ ၼႂ်းၵႃႈဝေႇတၼႃႇတြႃး သၢမ်တူဝ်ႁူၵ်းတူဝ်ၼႆႉ တူဝ်လႂ်ၵိူတ်ႇၶိုၼ်ႈမႃးၵေႃႈယဝ်ႉ ပေႃးမၼ်းၵိူတ်ႇၶိုၼ်ႈမႃးၼႆ မၼ်းဝႃႈ ဝေႇတၼႃႇလူင်ၼႆႉ ပဵၼ်ၵဝ် ၵဝ်ပဵၼ်ဝေႇတၼႃႇ၊ ဝေႇတၼႃႇလူင်ၼႆႉ မီးၼႂ်းၵဝ် ၵဝ်မီးၼႂ်းဝေႇတၼႃႇၼႆ။ ၼႆႉပဵၼ်ၶွင်ဢတ်ႉတသီႇတူဝ်ၼႆႉ ႁူမ်ႈၵၼ်ၶၼ်ႇထႃႇႁႃႈႁူဝ်ၼႆႉ တူဝ်ဝေႇတၼႃႇ တူဝ်ဢတ်ႉတလၢႆလၢႆ မီး 21။ ทีนี้ ตัวเวทนาขันธ์นะ อันนี้เป็นขันธ์ตัวสุดท้าย เวทนานั้นแปลว่า รับรู้อารมณ์ รองรับอารมณ์นะ อารมณ์ที่มันรองรับรับรู้นั้นคืออะไร คืออารมณ์ที่เป็นทุกข์ เป็นสุข แล้วก็เป็นเฉยๆ เนาะ อารมณ์ที่เป็นทุกข์นั้นอย่างเช่นความเจ็บเนาะ เมื่อมันมีความเจ็บขึ้นมานั้นเรียกว่าทุกขเวทนานะ ถ้ามันมีความสบายขึ้นมา อันนั้นเรียกว่าสุขเวทนาเนาะ ถ้ามันเกิดขึ้นที่ใจก็เรียกว่าโสมนัส ถ้ามันสบายมันชอบใจยินดี ถ้ามันเป็นความไม่ชอบใจก็เป็นยินร้าย เป็นโทมนัสยินร้ายนะ ทีนี้ตัวเวทนาตัวเนี้ย เมื่อมันเกิดขึ้นแล้ว มันไม่ทั้งทุกข์ไม่ทั้งสุข อันนี้คืออุเบกขา คือความวางเฉยนะ อันนี้คืออุเบกขาเวทนา เวทนาจะมีสามอย่างอย่างนี้ ทีนี้ในเวทนาที่มีอยู่ทั้งสามอย่างอย่างนี้เนี่ย ความเห็นผิดว่าเป็นเราเป็นตัวเป็นตนก็เข้าไปยึดมัน ยึดมันว่า โอ้ เวทนานี่เป็นเรา เราเนี่ยเป็นตัวเวทนาเนี่ย เวทนานี้มีในเรา เรามีอยู่ในเวทนาอันนี้เนาะ เมื่อมันเห็นผิดอย่างนั้น ยึดถือเป็นเราอย่างนั้น มันก็จึงเป็นทุกข์นะ อยู่ร่ำไป ดังนั้นเมื่อขันธ์ทั้งห้านี้ เอามาพิจารณาแล้ว แยกแยะออกไปแล้ว มันก็มีอัตตาแทรกอยู่ในนั้นทั้งหมด ขันธ์แต่ละขันธ์ก็มีอัตตาแทรกอยู่สี่อย่าง สี่อย่างนะ เมื่อมันมีห้าขันธ์ 5 4 20 เพราะฉะนั้นอัตตามันถึงมี 20 ตัวนะ ၵမ်းၼႆႉ ဢၼတ်ႉတၼႃႇ ဢၼတ်ႉတၵေႃႈ သမ်ႉမီးၵႃႈၼႃႈၼိုင်ႈၼိုင်ႈၵေႃႈၼႃႇ။ တႃႇတေဝေႇတၼႃႇၵေႃႈ ဝေႇတၼႃႇၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈဝေႇတၼႃႇ၊ ဝေႇတၼႃႇ ဢမ်ႇၸႂ်ႈႁဝ်း၊ ႁဝ်းဢမ်ႇၸႂ်ႈဝေႇတၼႃႇၼႃႇ။ ဝေႇတၼႃႇၼႆႉၵေႃႈ ဢမ်ႇမီးၼႂ်းႁဝ်း၊ ႁဝ်းၵေႃႈ ဢမ်ႇမီးၼႂ်းဝေႇတၼႃႇၼႆႉ။ ပေႃးၶိုၼ်းမႃးၸႅၵ်ႇႁူဝ်ယွႆႈၵေႃႈ ပေႃးဢတ်ႉတၼၼ်ႉ မီး 21 ၵေႃႈ ဢၼတ်ႉတၵေႃႈ မီး 21 ၼင်ႇၵဝ်ႇ။ ดังนั้นเมื่ออัตตามันมี 20 ดังที่ว่ามานี้ อนัตตาก็มี 20 ยกเอาเฉพาะตัวเวทนาอย่างเดียว ตัวความรู้สึกอย่างเดียว อย่างเช่นความรู้สึกเจ็บ เจ็บไม่ใช่เรา เราไม่ใช่ความเจ็บนะ เจ็บไม่มีในเรา เราไม่มีในความเจ็บ อันนี้เป็นอนัตตาแล้ว ตรงกันข้ามกันเท่านั้นเองเนาะ ၸႃႉၵႃႈဝႃႈမႃး ၵႂၢမ်းမဵဝ်းၸိူဝ်းၼႆႉၼႆႉ ပဵၼ်ၵႂၢမ်းသင်ဢႃႈၼႆ ပဵၼ်ၵႂၢမ်းပုတ်ႉထၸဝ်ႈၼႃႇ။ ၵႂၢမ်းပုတ်ႉထၸဝ်ႈလၢတ်ႈၼႆႉ မၼ်းပဵၼ်သင်လႃႇၼႃႇ၊ ပဵၼ်တြႃး ပဵၼ်ထမ်း။ လၢတ်ႈထမ်းၼၼ်ႉၼႃႇ မၼ်းထမ်းလၢတ်ႈႁႂ်ႈပွင်ႇသင်လႃႇၼႆ မၼ်းလၢတ်ႈၼႄတီႈထမ်းမီးလႄႈ ႁႂ်ႈပေႃးႁၼ်ထမ်း။ ဢၼ်ႁၼ်ထမ်းၼၼ်ႉ သမ်ႉပဵၼ်ၽႂ် ၽူႈလႂ်ၵေႃႈႁၼ်ထမ်းလႃႇၼႆၸိုင် ပဵၼ်ဢရိယႃႇ 12 ၸဝ်ႈ။ ဢရိယႃႇ 12 ၸဝ်ႈ ဝႃႈၼၼ်ၼႃႇ လွင်ႈမၵ်ႉသီႇ မၵ်ႉသီႇ ၼၼ်ႉ ၽူၼ်သီႇ ၼႂ်းၶဝ် သီႇသၢမ်တီႈၼႆႉ ႁွင်ႉဝႃႈ ဢရိယႃႇ 12 ၸဝ်ႈၼႆႉ။ ပေႃးပဵၼ်လွင်ႈသေႃးတႃႇပၼ်ႇၵေႃႈ ယူႇတီႈပုထုၸၼ်ႇ ၵူၼ်းႁိူၼ်းၵူၼ်းယေး မိူၼ်ၼၼ်ၵႃႈ မႄႈၶဝ်ၸိူဝ်းၼႆႉ မၵ်ႉပႆၶဝ်ႈ ၽူဝ်ပႆၶဝ်ႈၼၼ်ႉၼႆႉ ၼၼ်ႉပဵၼ်လွင်ႈသေႃးတႃႇပၼ်ႇ။ ทีนี้ข้อธรรมที่ยกขึ้นมาพูดเนี่ย เรื่องของขันธ์ห้า แล้วมีอัตตาแทรกอยู่ทั้งหมดเนี่ย อันนี้เป็นคำสอนของพระพุทธเจ้า เป็นคำพูดของพระพุทธเจ้า ท่านทรงตรัสทรงสอนไว้เนาะ ดังนั้นเมื่อท่านตรัสสอนไว้แล้ว ใครล่ะเป็นผู้เอามาถ่ายทอดให้ถึงเรา ก็คือพระอริยเจ้าทั้งหลาย ท่านนำเอาความรู้เหล่านี้มาถ่ายทอดสอนต่อมาจนสืบมาถึงเราทุกวันนี้ พระอริยเจ้าที่ว่าเนี่ยมีอยู่กี่พระองค์ล่ะ พระอริยเจ้านี้มีอยู่ 12 พระองค์เนาะ มีอยู่ 12 พระองค์ คือเป็นรองมรรคอยู่สี่นะ เป็นมรรคอยู่สี่ เป็นผลอยู่สี่นะ สี่สาม 12 นะ เป็นรองสี่ เป็นมรรคสี่ เป็นผลสี่ รวมแล้วเป็น 12 ใน 12 นี้เป็นปุถุชนอยู่หนึ่ง คือรองโสดาบัน ใครล่ะเป็นผู้ที่เป็นรองโสดาบัน พวกเราทั้งหลายที่กำลังมานั่งฝึกหัดปฏิบัติวิปัสสนากรรมฐานอยู่เนี่ย เนี่ยแหละคือผู้ที่กำลังประพฤติตนเป็นรองโสดาบัน เตรียมตัวที่จะเป็นพระโสดาบัน เมื่อประพฤติวิปัสสนาไปจนมรรคญาณผลญาณเกิดขึ้นก็เป็นพระโสดาบันเนาะ เป็นนักเรียนเตรียมนั่นเอง เป็นรองอริยะนั่นเอง လွင်ႈသေႃးတႃႇပၼ်ႇၼၼ်ႉဝႃႈ မၼ်းပဵၼ်ႁိုဝ်လူးဝႆႉၼႆၸိုင် ၼႆႉ သမ်ႇမႃႇတၼၺၢၼ်ႇ ပၢႆးဝူၼ်ႉ ဝူၼ်ႉသင်လႃႇၼႆ ဝူၼ်ႉဢၼိၸ်ႉၸ ပဵၼ်လူႉၼၼ်ႉၼႃႇ ဝဵင်းဢုတယပယၺၢၼ်ႇ ဢုတယပယဢႃႇ ပဵၼ်လူႉၼႃႇ ဝူၼ်ႉပဵၼ်လူႉ ပေႃးဝူၼ်ႉပဵၼ်လူႉ သမ်ႉဝူၼ်ႉဢၼ်လႂ်ထႅင်ႈလႃႇၼႆ သမ်ႉဝူၼ်ႉ ဢၼ်လူႉၵႂႃႇ လူႉၵႂႃႇ ၼႂ်းၽႅၼ်ၵႃႉၺၢၼ်ႇ ၼႂ်းသၢမ်တူဝ်ၼႆႉ ႁွင်ႉဝႃႈ သမ်ႇမႃႇတၼၺၢၼ်ႇ ဢုတယပယၺၢၼ်ႇ ၽႅၼ်ၵႃႉၺၢၼ်ႇ ၼႂ်းၸၼ်ႉၼိုင်ႈၼႃႇ။ မၼ်းမီးသၢမ်ၸၼ်ႉၼႃႇ ႁိၼႃႇၼႃႇ ပေႃးလႆႈၼႆၼႃႇ ပဵၼ်ႁိၼႃႇ လွင်ႈသေႃးတႃႇပၼ်ႇၼႃႇ။ ပေႃးလႆႈႁႅင်းဢၼ်ၼၼ်ႉ ၽယႃႉၺၢၼ်ႇ ႁၼ်ၸဵပ်း ဢေႃႈ ၸဵပ်းၸဵပ်းၼႆႉ ပဵၼ်တုၵ်ႉလူင်ၼႆၼေႃႈ ၼႆႉ ၽယႃႉၺၢၼ်ႇၼႃႇ။ ႁၼ်ၸဵပ်းလူင်ၼႆႉ ပဵၼ်တုၵ်ႉလူင်ၼႆၼႆႉ ဢမ်ႇၶႂ်ႈလႆႈမႃး လီမိူဝ်ႇ လီႁၢင်ႈ လီႁၢၵ်ႈ ပဵၼ်ဢပျတ်ႈတၢင်းၽိတ်းလူင်ၼႆႉ ဢမ်ႇၶႂ်ႈလႆႈယဝ်ႉ လီၵူဝ်ၼႃႇယဝ်ႉ။ မဵဝ်းလီမဵဝ်းမျၢတ်ႈၸႂ်ၼႆႉ ႁႂ်ႈပဵၼ်ဢႃႇတိၼဝၺၢၼ်ႇ။ ပေႃးဢႃႇတိၼဝၺၢၼ်ႇၵိူတ်ႇယဝ်ႉ သမ်ႉႁၼ်ထိုင်ဝႃႈ လီမိူဝ်ႇ လီႁၢၵ်ႈ လီႁၢင်ႈ လီဢမ်ႇၶႂ်ႈလႆႈယဝ်ႉယဝ်ႉ တြႃးလူင် ၶၢၼ်ၸႂ်လူင်ၼႆၼႆႉ ႁႂ်ႈပဵၼ်ၼိပ်ႉပိၼ်ႇတၺၢၼ်ႇ ၼႆႉႁွင်ႉဝႃႈ မဵတ်ႉၸျိမ လွင်ႈသေႃးတႃႇပၼ်ႇၼၼ်ႉၼႃႇ။ ၵမ်းၼႆႉ ႁႂ်ႈပေႃးႁၼ်ထိုင်ၼႆမႃး ၶႂ်ႈပူၼ်ႉမၼ်းၼႃႇယဝ်ႉၼႆ မုၸ်ႉၸိတုၵမ်ႇယတၺၢၼ်ႇၼႃႇ။ ပေႃးမုၸ်ႉၸိတုၵမ်ႇယတၺၢၼ်ႇမႃးၵိူတ်ႇယဝ်ႉၼႆ တင်းၶိုၼ်းတင်းဝၼ်း ဢမ်ႇလပ်းဢမ်ႇၼွၼ်း သေလႄႈ ၶတ်းၸႂ်တူၺ်း ယုၵ်ႉထၢတ်ႈၼၢမ်ႇထၢတ်ႈ ပရမၢတ်ႈၶၢၼ်ၸႂ် ပဵၼ်လူႉဢမ်ႇၸႂ်ႈၵဝ်ႇၼၼ်ႉ ၼၼ်ႉပဵၼ်သင်ၼႃႇ ၼၼ်ႉႁႂ်ႈမႃးပတိသင်ႇၶႃႇၺၢၼ်ႇ။ ပတိသင်ႇၶႃႇၺၢၼ်ႇ ၵိူတ်ႇၶိုၼ်ႈမႃးယဝ်ႉၵေႃႈ ႁႂ်ႈယုၵ်ႉထၢတ်ႈၼၢမ်ႇထၢတ်ႈ ၸဵပ်းၵေႃႈဢမ်ႇမီး ၵျေႃႇဝႆႉၵေႃႈဢမ်ႇမီးၼႆ မိူဝ်ႈၼၼ်ႉၼၼ်ႉၼႆ ပဵၼ်သင်ႇၶႃႇရုပဵၵ်ႉၶႃႇၺၢၼ်ႇၼႆ။ ၼႂ်းတြႃးသၢမ်တူဝ်ၼႆႉ ႁွင်ႉဝႃႈ ပၼိတ လွင်ႈသေႃးတႃႇပၼ်ႇၼႆ။ လွင်ႈသေႃးတႃႇပၼ်ႇၼၼ်ႉ ပေႃးၶိုၼ်းမႃးဢဝ် သမ်ႉမီးသၢမ်ၵေႃႉၵဝ်ႇၼႆၼႃႇ။ သၢမ်ၵေႃႉ မီးၵႂႃႇသီႇတီႈ ပေႃးၼႆၸိုင် မီးၵႃႈႁိုဝ်ယဝ်ႉၼႃႇ။ တီႈ 12 12 12 ႁႂ်ႈသၢမ်တီႈ မီးၵႂႃႇ ဢရိယႃႇၸဝ်ႈၼႆႉ မီး 36 ၼႆ။ ทีนี้ รองโสดาบัน หรือรองอริยะที่เป็นรองโสดาบันนั้นเป็นอย่างไร รองโสดาบันนั้นยังแบ่งออกเป็น หินะ แปลว่าหยาบ มัชฌิมะ ปานกลาง และก็ปณีตะ แปลว่าละเอียด ที่เป็นรองโสดาบันที่เป็นระดับหยาบนั้นเป็นอย่างไร คือผู้ที่กำลังประพฤติปฏิบัติวิปัสสนากรรมฐาน แล้วมีสมสนญาณ คือมีตัวปัญญาพิจารณาเกิดขึ้น เมื่อพิจารณาเข้าไปในรูปนามกายใจแล้วก็ไปเห็นอะไร เห็นอนิจจังนะ เห็นอนิจจัง เรียกว่าอุทธัพพยญาณ เห็นความเกิดขึ้นดับไป เกิดขึ้นดับไปนะ ของสิ่งต่างๆ ของเรื่องราวต่างๆ นี่เรียกว่าอุทธัพพยญาณ พอมันเห็นความเกิดขึ้นดับไปอยู่นั้นแล้ว เมื่อจิตละเอียดพิจารณาเข้าไปอีก ก็จะเห็นแต่ความดับไป ดับไปของเรื่องต่างๆ อะไรที่มันเกิดขึ้น มันเกิดปั๊บก็ดับปุ๊บทันทีเลย เห็นแต่ความดับไปอยู่ตลอดเวลาอย่างนั้น อันนี้เป็น ႁိၼၼႃႇ ၶိုဝ်းပဵၼ်ပိၺ်ႇၺႃႇ ၶွင်လွင်ႈဢရိယ ၼႂ်းၸၼ်ႉယၢပ်ႇၼေႃႈ။ ပေႃးသုင်ၶိုၼ်ႈပႆၵႂႃႇၼၼ်ႉ ถ้าหากว่า โยคีผู้ปฏิบัติเนี่ย นั่งพิจารณาเข้าไปรูปนามกายใจแล้ว เห็นทุกข์ คือเห็นความเจ็บความปวดที่ทุกข์ทรมานเกิดขึ้นมาแล้ว ชัดขึ้นมาในจิตในใจ โอ้ย ขันธ์ร่างกายนี่เป็นทุกข์แท้น้อนี่ เห็นทุกข์ชัดเจนอย่างนี้ เรียกว่าภยญาณ นะ มีปัญญาเห็นภัยในทุกข์นั่นเอง เมื่อภยญาณเกิดขึ้น ความกลัวในทุกข์นั้นก็จะเกิดตามมา อาทีนวญาณ กลัวจะต้องมาทุกข์อย่างนี้อีก กลัวจะต้องมาเจ็บ กลัวจะต้องมาทรมานอย่างนี้อีก อันนี้เรียกว่าอาทีนวญาณ พออาทีนวญาณเกิดขึ้น ความทุกข์ทั้งหลายเหล่านี้ที่เกิดขึ้นเหล่านี้เนี่ย หนีไม่พ้น มันเกิดซ้ำแล้วซ้ำอีกอยู่ทุกวันทุกเวลา ก็จึงเกิดความเบื่อหน่ายในทุกข์อันนี้ เบื่อหน่ายในความซ้ำซากจำเจในที่จะต้องทุกข์อยู่อย่างนี้ อันนี้เรียกว่านิพพิทาญาณ ถ้าญาณสามญาณนี้เกิดขึ้น เรียกว่ามัชฌิมะรองอริยะนะ มัชฌิมะรองโสดาบันนะ เป็นรอง เป็นระดับกลาง ระดับที่สามนั้นเรียกว่าปณีตะนะ ปณีตะนั้นเป็นอย่างไร เมื่อเจริญพิจารณาลงไปจนเบื่อหน่ายในทุกข์อย่างนั้นแล้ว จิตมีกำลังพยายามที่พยายามจะเอาตัวเองให้พ้นจากทุกข์ให้ได้เนาะ ความที่มันเพียรพยายามไม่เห็นแก่หลับแก่นอน ไม่เห็นแก่กลางวันกลางคืน ภาวนาอยู่อย่างนั้น อันนี้เรียกว่ามุจิกมัตตญาณนะ คือความพยายามที่จะไปให้พ้นให้ได้นะ เมื่อพยายามที่จะไปพ้นจากทุกข์อย่างนั้นแล้ว มันก็จึงมีกำลังใจขึ้นมา มีความขยันหมั่นเพียรในการภาวนา อันนี้เรียกว่าปฏิสังขาญาณนะ เมื่อปฏิสังขาญาณขยันหมั่นเพียรเกิดขึ้นอย่างนั้นแล้ว มันก็ย่อมจะเข้าไปถึงความสงบ ความที่จิตมันวางนะ วางความเป็นตัวเป็นตน เห็นหน้าตาชัดเจน เรียกว่าสังขารุเปกขาญาณ สังขารความนึกคิดปรุงแต่งความเจ็บความปวดต่างๆ นั้นเงียบเป็นอุเบกขาไป อันนี้เป็นญาณในชั้นที่ละเอียด เรียกว่าปณีตะนะ เป็นญาณวิปัสสนานั่นเอง เป็นปณีตะ เมื่อเป็นอย่างนี้แล้ว รองอริยะก็มีแยกออกเป็นสามจำพวกนะ สามจำพวก คูณในแต่ละชั้น แต่ละชั้นนะ สามจำพวกคูณกับสี่นะ มีสี่คน มีสามจำพวก สี่ สาม 12 12 แล้วมันเป็น 36 นะ 12 อ๋อ 32 ၼၼ်ႉၶႃႈ ဢႃႇၵၸႃႇဝၵ မႁႃႇၸႃႇဝၵ ပုတ်ႉထိၸႃႇဝၵ မႃးၵူၼ်းပိူၼ်ႈၼႆႉ ပဵၼ်ဢရိယႃႇ ပဵၼ်ၸဝ်ႈ ၶဝ်ၸဝ်ႈ 108 ၸဝ်ႈ။ พอเป็น 32 จำพวกแล้ว มาคูณกับอัครสาวก มหาสาวก กับปกติสาวกอีกสามประเภท คูณกันเข้าไปก็เป็น 108 นะฮะ ဢရိယႃႇၼႆႉ မီးၵႃႈ 108 ၼၼ်ႉၼႆႉ ႁဝ်းမႃးႁူပ်ႉထူပ်းၺႃး ၼႂ်းသႃႇသၼႃႇၼႆႉၼႆၸိုင် ၵေႃႉလႂ်ၽႂ်ၵေႃႈယဝ်ႉ ၼႂ်းဢရိယႃႇ 108 ၸဝ်ႈ 108 ၸဝ်ႈ ပႅတ်ႇဢူင်ၼၼ်ႉၼႆႉ ပႃးၵဝ်ၵေႃႉၼိုင်ႈၼႆႉ ႁႂ်ႈမေႃႁတ်းတတ်းသိၼ်ၸႂ် ၸႃႉၸႃႉၶႅၼ်ႇၶႅၼ်ႇၼႆႉ ႁဵတ်းသၢင်ႈႁၢင်ႈပွင်ၼႃႈၵႃႈတႃငၢၼ်းမၼ်းၼၼ်ႉၼႃႇ ဢၼ်ၼၼ်ႉပဵၼ်ၵၢၼ်တႃႇဝူၼ်ႉပုၼ်ႈၽွၼ်းႁဝ်းၵမ်းလဵဝ်ယဝ်ႉ။ เพราะฉะนั้นพระอริยเจ้าเนี่ยมี 108 พระองค์ดังที่กล่าวมานี้แล้วน่ะ เมื่อเรารู้อย่างนี้แล้ว ความที่เราจะได้พบเห็นพระอริยเจ้าเหล่านี้ หรือทำตนให้เข้าถึงความเป็นอริยะ หนึ่งใน 108 จำพวกนี้น่ะ อันนี้แหละเป็นหน้าที่ เป็นสิ่งที่เราจะต้องขวนขวายทำให้มันเกิดขึ้นมาให้ได้ในชีวิตนี้ ในชีวิตแห่งความที่ได้เกิดมาเป็นคนนี้ ဢေႃႈ ယဝ်ႉ။ ธรรมบรรยายสำหรับค่ำวันนี้ก็ขอยุติลงเพียงเท่านี้